မႂ်ႇသုင်ၶႃႈ တႆးၵေႃႉတင်းမူတ်းတင်းသဵင်ႈ ၼႂ်းသူဝ်ႇသျႄႇမီႇတီႇယႃႇ ၼႂ်းဢွၼ်ႇလၢႆး ၼႂ်းၾဵတ်ႉပုၵ်ႉဢွၼ်ႇလၢႆးၶႃႈၼေႃႈ။ ဢၼ်ၼႆႉတေမႃးႁဵတ်းၼႄ 4 မူင်း 15 ၼႆႉၶႃႈၼေႃႈ။ တေမႃးသွၼ်ၼႄလၢႆးလူတ်ႇၾွၼ်ႉ ၼႂ်းဝႅပ်ႉၼႆႉၶႃႈ။ တေမႃးသွၼ်ၾွၼ်ႉထႆးၼႆႉၶႃႈၼေႃႈ။ ၼႆႉ ၵေႃႈတီႈဝႅပ်ႉၶႃႈ တေမီးဝႅပ်ႉသၢႆႉၶွင်မၼ်းၶႃႈၼေႃႈ။ F0NT ၼႆႉၶႃႈၼေႃႈ။ F0NT ထႆးၼႆႉၶႃႈၼေႃႈ။ ၼႆႉၶႃႈ ၾွၼ်ႉၶွမ်းၼႆႉၶႃႈ တၢင်းၼိူဝ်သုတ်းၼႆႉၶႃႈၼေႃႈ။ တေမီးဝႅပ်ႉသၢႆႉၶွင်မၼ်းၶႃႈၼေႃႈ။ ၼႆႉၶႃႈ မၼ်းၵေႃႈတေမႃး လူတ်ႇဢၼ်ၼႆႉၼေႃႈ လူတ်ႇဢၼ်ၼႆႉၶႃႈ ၾွၼ်ႉၼူရႃႇၼႆႉၶႃႈၼေႃႈ။ ၼႆႉၶႃႈ ပဵၼ်ၾွၼ်ႉတီႈ တီႈလႆႈရႅင်းပၼ်းတၢၼ်းၸႂ် ၸၢၵ်ႇသွင်ႇၶဝ်ႈၵဵပ်း တီႈၶိတ်းဝႃႈ ၼႃႈသေတၢႆ ထႃႈၸမီးတူဝ်ဢၵ်ႉသွၼ် ၼႆႉၶႃႈ။ ၼႆႉၶႃႈ တၢဝ်းလူတ်ႇၶႃႈၼေႃႈ။ ၼႆႉၶႃႈ တိုၵ်ႉတၢဝ်းလူတ်ႇၶႃႈ။ ၼႆႉၶႃႈ လူတ်ႇယဝ်ႉၶႃႈၼေႃႈ။ ဢၼ်ၼႆႉမီးၼမ်ၼႃႇၶႃႈ ပေႃးတႄႉၵေႃႈ ၶဝ်ၵဵဝ်ႇၵၼ်ၼႆၵေႃႈ ၶဝ်ႈၵႂႃႇၼႂ်းဝႅပ်ႉသၢႆႉၶဝ်ၵၼ်ၼေႃႈ။ ၵေႃႈၼႆႉၶႃႈ ၶဝ်ႈမႃးတီႈ ထူင်ၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႉၵႃႈလႆႈၼႆႉၶႃႈ။ တူဝ်ၼမ်ၼႃႇၶႃႈ။ ၶႃႈ။ ဢၼ်ၼႆႉ မိူဝ်ႈၸဝ်ႉတေမႃးတႄႇၾၢႆႇၶႃႈၼေႃႈ။ တႄႇၾၢႆႇၼႆႉ ၼႆႉၶႃႈ။ တေၶိုၼ်ႈမႃးဝႃႈယၢင်ႇ ဝႃႈမိူၼ်ၼႆၶႃႈၼႃႇ။ တေဝႃႈယႅၵ်ႈၼႆၶႃႈၼေႃႈ။ ၵေႃႈၼႆႉဝႆႉတီႈယႅၵ်ႈၼႆႉၶႃႈ။ ၼႆႉၶႃႈ လႆႈမႃးယဝ်ႉၾၢႆႇၶႃႈၼေႃႈ။ ၵေႃႈၼႆႉႁဝ်းယၢႆႉၶႃႈၼႃႇ။ ႁဝ်းသၢင်ႈၾူဝ်ႇတႃႇ ၾွၼ်ႉ မၼူရႃႇ ၶႃႈ သၢင်ႈ ၸဵမ်လႄႈ ယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်း ယၢႆႉၶႃႈၼေႃႈ။ ဢဝ်ၼႃႈ ၶဝ်ႈမႃးတီႈ ဢႅပ်ႉဢၼ်ၼႆႉၶႃႈၼေႃႈ။ ဢဝ်မႃးၸၢမ်းတူၺ်းဝႃႈ ၾွၼ်ႉဢၼ်လူတ်ႇမႃးမိူဝ်ႈၵႆႈၼႆႉ တေမိူၼ်ႁိုဝ်ၼႆၶႃႈၼေႃႈ။ ၼႆႉၶႃႈ။ တေတႅမ်ႈဝႃႈ သဝတ်ႉတီႇ ၶိုၼ်ႈ ၼႆႉပဵၼ်သီတူဝ်လဵၵ်ႉၶႃႈၼေႃႈ။ ၶႃႈ သီၶျူမ်းၽူးသေတူၺ်း ၸိၵ်းၵေႃႈ ၼႆႉၶႃႈ မႃးလိူၵ်ႈၾွၼ်ႉၶႃႈၼေႃႈ။ ၼႆႉၶႃႈ ပေႃးပႆႇမီးၸိူင်ႉၼႆၼႆႉ ႁဝ်းတေလႆႈၵႂႃႇဢဝ်ၼႂ်းထူင်ၼၼ်ႉၶႃႈၼေႃႈ။ ၼႂ်းထူင်ၾွၼ်ႉတီႈႁဝ်းလူတ်ႇမႃးမိူဝ်ႈၵႆႈၶႃႈ။ ၼႆႉၶႃႈ ၶဝ်ႈတီႈၼႆႈၶႃႈၼေႃႈ။ ၶဝ်ႈတီႈၼႆႈၶႃႈ။ ၼႆႉၶႃႈ ၶဝ်ႈလိူၵ်ႈတီႈၵႃႈထႃႈ ၾွၼ်ႉမၼူရႃႇ ၼႆႉၶႃႈၼေႃႈ။ ၼႆႉၶႃႈ ၾွၼ်ႉမၼူရႃႇ ၼႆႉၶႃႈ။ ၼႆႉၶႃႈ ၾွၼ်ႉမၼူရႃႇ ၶႅၼ်းတီႈၶႃႈၼေႃႈ။ ၶႅၼ်းတီႈတႄႉၶႃႈ။ သဝတ်ႉတီႇ ၽိူၼ်ႇၽိူၼ်ႇ ၼႆႉၶႃႈၼေႃႈ။ ၶႅၼ်းတီႈၶႃႈ။ တႄႉၵေႃႈ ၶဝ်ဝႃႈ သႂ်ႇမီးၵေႃႈ ဢဝ်ၼႂ်းဝႅပ်ႉသၢႆႉၶဝ်ၼႆႉၶႃႈၼေႃႈ။ ၼႆႉၶႃႈ ၶႅၼ်းတီႈၶႃႈၼေႃႈ။ ၼႆႉၶႃႈ ၵမ်းၼႆႉ ႁဝ်းတေမႃးသႂ်ႇသီသွၼ်ႉၶႃႈၼေႃႈ။ သီသွၼ်ႉၶႃႈ ၼႆႉၶႃႈ ၼႆႉၶႃႈ ၶႅၼ်းတီႈၶႃႈ။ ၵမ်းၼႆႉ မႃးၵဵပ်းၶႃႈၼေႃႈ။ ၵမ်းၼႆႉၵေႃႈ